မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်းၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 7 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၽေးသၽႃႇဝ ၽေးၼမ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လၢႆတီႈလၢႆတၢင်းလၢႆမိူင်းၼႆႉၵေႃႈ ႁူပ်ႉၺႃးၽေးၼမ်ႉယဝ်ႉၼႆၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ ၾူၼ်တူၵ်းႁႅင်း ၼမ်ႉထူမ်ႈၼမ်ႉၼွင်းသေ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 40 ပၢႆ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၾၢႆႇပၵ်းတႃတူၺ်း ၾိင်ႈၾႃႉရႃႇသီႇ NDMA လႄႈ ႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၶႃႈၼႃႇ ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တင်ႈဢဝ်ဝၼ်းထီႉ 24 မႃး ၾူၼ်တူၵ်းႁႅင်း ၼမ်ႉထူမ်ႈၼမ်ႉၼွင်းသေ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 46 ၵေႃႉၶႃႈ။ ၼႂ်းၼၼ်ႉ 22 ၵေႃႉၼႆႉ ယူႇဝႆႉတီႈဝဵင်း ၶႆႇပိူဝ်ႇပၢတ်ႉတုၼ်ႇၶႂႃႇ၊ 13 ၵေႃႉသမ်ႉ ယူႇဝႆႉတီႈဝဵင်းပၼ်ႇၸၢပ်ႈ၊ ၸဵတ်းၵေႃႉသမ်ႉ ယူႇဝႆႉတီႈဝဵင်းၶျိၼ်းၼႆၼေႃႈ လႄႈ သီႇၵေႃႉသမ်ႉ ယူႇဝႆႉတီႈပလႃႇလူဝ်ႇၸီႇသထၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ မိူဝ်ႈလဵဝ်ၼႆႉ ၺႃးၽေးၼမ်ႉထူမ်ႈႁႅင်းတႄႉၶႃႈ သေဢဝ်ၵေႃႈ လွင်ႈယူႇၵိၼ်ၵူၼ်းမိူင်းၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇယူႇ လၢႆၸိူဝ်ႉလၢႆပိူင် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈၵေႃႈ လႆႈဢွၵ်ႇပိုၼ်ၽၢဝ်ႇပၼ်ၾၢင်ႉ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ႁၢင်ႈႁႅၼ်းႁပ်ႉမိုဝ်းလႄႈ သတိယူႇၵိၼ်ဝႃႈၼႆ။ လွင်ႈႁဵတ်းသၢင်ႈ လွင်ႈပိူင်ပဵၼ်ၼမ်ႉထူမ်ႈၼႆႉ ပွၵ်ႈၵမ်းၼႆႉၼႆႉၵေႃႈ မီးၵူၼ်းပၼ်တၢင်းႁၼ်ထိုင်လႄႈ ထတ်းသၢင် လွင်ႈႁဵတ်းသၢင်ႈ လွင်ႈၸွႆႈထႅမ်ၶွင် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁဵတ်းၼႆၶႃႈၼေႃႈ။ ၶဝ်ႁၼ်ထိုင်ဝႃႈ ဢၼ်လွင်ႈမႃးၸွႆႈမႃးထႅမ်ၼႆႉ မၼ်းၶိုတ်းတၼ်းၶၢဝ်းယၢမ်း မၼ်းပေႃးတၼ်းၶိုတ်းဝႃႈသင်ဝႃႈၸိူင်ႉၼႆ မၼ်းၸိူင်ႉထိုင်ၵႂႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ မႆႈၸႂ်ဝႃႈ ၵူဝ်မၼ်းပဵၼ်မိူၼ်ၼင်ႇ မိူဝ်ႈပီ 2022 ၼၼ်ႉၵူၺ်းယဝ်ႉၼႆဢေႃႈ။ မိူဝ်ႈၽွင်းပီ 2022 ၼၼ်ႉၶႃႈၼႃႇ ၼၼ်ႉၵေႃႈ ၾူၼ်လူင်တူၵ်းႁႅင်းႁေ ႁဵတ်းႁႂ်ႈၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း မီးၵူၼ်းလူႉသဵင်ႈသၢႆၸႂ် 1737 ၵေႃႉၶႃႈ။ ပိုၼ်ႉတီႈၵၢၼ်ၽုၵ်ႇသွမ်ႈလႄႈ ၸိူဝ်းၼႆႉၵေႃႈ လူႉၵွႆလႄႈ လူႉသုမ်းတင်းၼမ်တင်းလၢႆ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇဝႆႉတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်တီႈမိူင်းၶႄႇၼႆၶႃႈၼေႃႈ။ ပီၼႆႉ ၼမ်ႉထူမ်ႈမိူင်းၶႄႇၼႆႉ ပဵၼ်လၢႆတီႈၶႃႈၼေႃႈ။ တီႈၼႆႉၼႆႉ ပဵၼ်ထႅင်ႈတီႈၼိုင်ႈၼႆၶႃႈ။ ၶဝ်ႁွင်ႉဝႃႈ ဝဵင်းလူင်ႁိူဝ်ပိူၺ်ႇၼႆႉၵေႃႈ ၸူမ်တႂ်ႈၼမ်ႉယဝ်ႉ ၸိူင်ႉၼႆဢေႃႈ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ၶႃႈ ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝဵင်းလူင်ႁိူဝ်ပိူၺ်ႇ ဢၼ်မီးဝႆႉတၢင်းပွတ်းတွၼ်ႈၵၢင်ၶွင်မိူင်းၶႄႇၼၼ်ႉ ႁူပ်ႉထူပ်းၺႃးၽေးသၽႃႇဝ ၼမ်ႉထူမ်ႈၼမ်ႉၼွင်း ၼွင်းလူၼ်ႉၾင်ႇ ႁဵဝ်ႇၵေႃႈ လႆၶဝ်ႈပိုၼ်ႉတီႈလၢႆပိုၼ်ႉတီႈၶႃႈၼေႃႈ ၼႂ်းဝၢၼ်ႈၼႂ်းဝဵင်းဝႃႈသင်ဝႃႈၸိူင်ႉၼႆ။ ၾူၼ်တူၵ်းႁႅင်းၶၢဝ်းတၢင်း 12 ၸူဝ်ႈမူင်းၵႃႈၼၼ်ႉၵူၺ်းၼႆၶႃႈၼေႃႈ။ ပေႃးထၢၼ်ႇဝႃႈ တူၵ်းပဵၼ်ၵႃႈႁိုဝ်ယဝ်ႉ ႁဵတ်းၸိူင်ႉၼႆၼႃႇၼေႃႈ တူၵ်းပဵၼ်လိူၼ် ပေႃးထၢၼ်ႇဝႃႈ တူၵ်းပဵၼ်လိူၼ်ႁဵတ်းၼႆၶႃႈဢေႃႈ။ ထိုင်တီႈလႆႈသင်ႇၵူၼ်းဝၢၼ်ႈၵူၼ်းမိူင်း 18,000 ပၢႆၼႆႉ လႆႈငိူင်ႉၵႂႃႇယူႇတီႈလွတ်ႈၽေးၶႃႈ။ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ယဝ်ႉ သၢမ်ၵေႃႉ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်ၾူၼ်တူၵ်းလူင်းမႃးႁၢဝ်ႈႁႅင်းၼႂ်းပွၵ်ႈၵမ်းၼႆႉၶႃႈ ႁဵတ်းႁႂ်ႈၼမ်ႉႁွင်ႈၼမ်ႉၵႄးၼႆႉ ၵိုင်ႉၵၢင်ႉၼွင်းလူၼ်ႉၾင်ႇသေ တိူဝ်ႉၶိူၵ်ႈလွင်ႈယူႇသၢင်ႈသဝ်း ၵူၼ်းဝၢၼ်ႈၵူၼ်းမိူင်းၼႆႉ 300,000 ပၢႆၶႃႈ။ လႆၶဝ်ႈ ၼမ်ႉၼႆႉၵေႃႈ လႆၶဝ်ႈၸွမ်းၵိဝ်ႇၸွမ်းဝၢၼ်ႈ ၼႂ်းပိုၼ်ႉတီႈဢၼ်ၵူၼ်းယူႇဝႃႈသင်ဝႃႈၸိူင်ႉၼႆၶႃႈၼႃႇ။ ၶူဝ်းၶွင် လူတ်ႉယူၼ်းလူတ်ႉၵႃးမႃးၸိူင်ႉၼႆ သမ်ႉပေႃးလွင်ႈလႆၵႂႃႇၸွမ်းၼမ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ မိူၼ်ၸိူင်ႉၼင်ႇ ၼမ်ႉပပႃးဝႃႈ ၾႆးၾႃႉလႄႈၸိူင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးမိူၼ်ၵၼ် ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶတ်းၸႂ်ႁႃလၢႆးတၢင်း ႁႂ်ႈပိူဝ်ႈတႃႇတေၵႄႈလိတ်ႈ လႆႈပၼ်တၢင်းၸွႆႈထႅမ်တီႈၵူၼ်းမိူင်းၼႆၶႃႈဢေႃႈ။ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ တီႈဝဵင်းလူင်သူင်းၸဵင်း ဝဵင်းလူင်ၵုၺ်ႉၸူဝ်း တၢင်းပွတ်းတွၼ်ႈၸဵင်ႇၸၢၼ်းဝၼ်းတူၵ်းၶွင်မိူင်းၶႄႇၼႆႉၵေႃႈ ႁူပ်ႉထူပ်းၺႃးၽေးသၽႃႇဝႁၢဝ်ႈႁႅင်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းမႃးတွၼ်ႈပၼ်ပီႈၼွင်ႉၶႃႈ တေမီးယူႇသွင်တွၼ်ႈၶႃႈၼေႃႈ။ ၵမ်းၼႆႉႁဝ်းၶႃႈတေမႃးဢၢၼ်ႇတၢင်းႁၼ်ထိုင်ယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ႁဝ်းမႃးတူၺ်းၶႃႈလူး မီးပီႈၼွင်ႉတီႈလႂ်တွင်ႈတၵ်ႉမႃးၽွင်ႈၶႃႈ တီႈၵႃလိ။ ဢေႃႈ ပီႈၼွင်ႉၶႃႈ တႅမ်ႈမႃးဝႃႈ တႆးၵေႃႈလီယဝ်ႉၶႃႈ ၵူၼ်း ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး လွင်ႈတႆးတေႃႇတႆး ၶိုၼ်းလႅၼ်ၵၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ လွင်ႈယွၵ်ႇလႅၼ်ၵၼ်ၼႆႉ မၼ်းလိူင်ႇမၼ်းၼမ်ၼႃႇၼႆၶႃႈဢေႃႈ။ ၸုမ်းၸႃႇၽႅၼ်ႇဢၼ်ဝႃႈၼၼ်ႉ မုၼ်ၸဝ်ႈၵေႃႈဢမ်ႇဝႆႉၼႆဝႃႈ။ ဢေႃႈၶႃႈ မုၼ်ၸဝ်ႈမုၼ်ၸၢင်းၵေႃႈ ၺႃးလႅၼ်ႁႂ်ႈၼႆၶႃႈၼႃႇ။ ယူႇၵဵင်းမႆႇသေ ႁပ်ႉထွမ်ႇပၼ်ႁႅင်းယူႇၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ သူင်ႇမႃးၼမ်ၼမ်ၶႃႈၼႃႇ ယိၼ်းၸူမ်းၼႃႇၶႃႈ။ ၶေႃႈၵႂၢမ်းၼႆႉ ပေႃးဝႃႈႁၼ်ဢေႃႈၵေႃႈ မီးႁႅင်းၸႂ်သေ ယဝ်ႉၵေႃႈ ႁူႉသိုၵ်းမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈပီႈၼွင်ႉ တိူဝ်းမိုတ်ႈၵၼ်မႃးၼႆၶႃႈဢေႃႈ။ လၢဝ်ၸွမ်ထုင်ႉၵႃလိၼႆႉၵေႃႈ တွင်ႈတၵ်ႉမႃး ႁဝ်းၵေႃႈယၢမ်ႈၺႃးမႃးယဝ်ႉ။ ဢေႃႈ ဝႃႈၼၼ်ၶႃႈႁႃႉ ၸွင်ႇၶႂ်ႈလၢတ်ႈၼႄၶူဝ်ယွႆႈမၼ်းၶႃႈႁိုဝ်။ ၶႃႈႁဝ်းတႄႉၵေႃႈ 600 ဢူဝ်းႁူဝ်း 600 သႅၼ်ၶႃႈ 600 သႅၼ်ၼႆႉ ဢမ်ႇသွၼ်ဝႃႈဢေႇၶႃႈၼႃႇ တေလႆႈဝႃႈၼမ်တႄႉၼမ်ဝႃႈၼႆၶႃႈၼႃႇ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ ၶႃႈၶႂ်ႈယွၼ်းထၢမ်လွင်ႈဝတ်းၶႃႈဢေႃႈ။ ပီႈႁဝ်းၶႃႈ ၶႂ်ႈထၢမ်လွင်ႈဝတ်းဝႆႉၼႆႉ ပဵၼ်လွင်ႈႁင်ၵေႃႈဢမ်ႇႁူႉၶႃႈ။ ဝတ်းမၼ်းၵေႃႈမီးယူႇလၢႆမဵဝ်း မီးယူႇလၢႆသဵၼ်ႈၼႆၶႃႈၼေႃႈ။ တႅမ်ႈမႃးပၼ်ႁူဝ်ယွႆႈယႅမ်ႉမၼ်းၽွင်ႈၶႃႈၼႃႇ။ ပေႃးဝႃႈၶႃႈမႃးဢၢၼ်ႇတၢင်းႁၼ်ထိုင်ပီႈႁဝ်းၶႃႈထႅင်ႈၶႃႈ တေၸွႆႈတွပ်ႇပၼ်ၼႆၶႃႈဢေႃႈ။ ဢေႃႈၶႃႈ ၸႂ်ႉဝႆႉဝတ်းဢီႈႁင်ဝႆႉယူႇၼၼ်ႉၼႃႇၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈဝတ်းဝႆႉဢၼ်ဝႃႈၼၼ်ႉ မၼ်းၵေႃႈမီးဝႆႉလၢႆသဵၼ်ႈလႄႈ မီးလၢႆမဵဝ်း ႁဵတ်းၸိူင်ႉၼႆၶႃႈဢေႃႈ။ ၶူဝ်းမိုဝ်းသွင်ၼႆႉၼေႃႈ ပီႈၼွင်ႉ ပီႈႁဝ်းၶႃႈထၢမ်မႃး ဢၼ်တီႈၶႃႈတႅမ်ႈဝႆႉဝႃႈ ၶူဝ်းမိုဝ်းသွင်ၸပၢၼ်ႇ ဢၼ်ဝႃႈၼၼ်ႉ ပဵၼ်ၶူဝ်းၽႂ်လုၵ်ႉတီႈလႂ်မႃးၼႆၶႃႈၼေႃႈ။ ၶႃႈဝူၼ်ႉဝႃႈ လၢႆလၢႆၵေႃႉၵေႃႈ တေမီးၵႂၢမ်း တႄႉတႄႉၵေႃႈ ၶႂ်ႈဝႃႈၸိူင်ႉၼၼ်ယဝ်ႉၼႆၶႃႈၼေႃႈ ပီႈၸၢႆးၸၢႆးႁဝ်းၶႃႈ။ ၶူဝ်းမိုဝ်းသွင်ၼႆႉ မၢင်ၵေႃႉၵေႃႈ တေသူင်သိုဝ်ႉၶႃႈၼေႃႈ ၵွပ်ႈပိူဝ်ႈဝႃႈ မၼ်းႁၢင်ႈလီ ၵႃႈၶၼ်မၼ်းၵေႃႈထုၵ်ႇႁႂ်ႈၼႆၶႃႈၼႃႇ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ တၢင်းယုမ်ႇယမ် မၢင်ၵေႃႉၵေႃႈထိုဝ် မၢင်ၵေႃႉၵေႃႈဢမ်ႇထိုဝ် ႁဵတ်းၼႆၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ ပေႃးဝႃႈပဵၼ်မေးမိုဝ်းသွင် ယင်းၶႅၼ်းလီၼၼ်ႉၼႆၶႃႈ ပေႃးပဵၼ်မေးမိုဝ်းသွင် ယင်းၶႅၼ်းလီၼၼ်ႉၼႆၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထႅင်ႈၶႃႈ တွင်ႈတၵ်ႉမႃးလႄႈၶႃႈၼေႃႈ ယၢမ်ႈသိုဝ်ႉယူႇ မၢင်ၵေႃႉၵေႃႈ ယၢမ်ႈသိုဝ်ႉယူႇၶႃႈၼေႃႈ မၢင်ၵေႃႉၵေႃႈဝႃႈ ဢမ်ႇသိုဝ်ႉၼႆၼေႃႈ။ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉၵေႃႈ ပေႃးဝႃႈၽႂ်လႆႈသူင်သိုဝ်ႉၵေႃႈ သိုဝ်ႉၵႂႃႇလႆႈယူႇၶႃႈၼႃႇ မၼ်းပဵၼ်ႁင် ၵူၺ်းၵႃႈဝႃႈ ႁဝ်းလူဝ်ႇလႆႈမႃးသၵ်ႉမႃးလွႆး မႃးတူမ်ႈလိူတ်ႇမႆႈ ႁႂ်ႈလွင်ႈမူတ်းသႂ်ႁႂ်ႈၵွၼ်ႇ။ ယွၼ်ႉဝႃႈႁင်ၼႆ ပေႃးပဵၼ်သိုဝ်ႉၶူဝ်းမိုဝ်းသွင်ဝႃႈႁင်ဝႃႈၼႆ ႁဝ်းၶႃႈၵႂႃႇသိုဝ်ႉၼႆ ႁဝ်းဢဝ်ငိုၼ်းပၼ်ပိူၼ်ႈႁႅဝ်ၵေႃႈ ႁဝ်းဢဝ်မႃး မၼ်းပွင်ႇဝႃႈ ႁဝ်းၶႃႈၵႂႃႇသိုဝ်ႉမႃး ပေႃးဝႃႈႁဝ်းၶႃႈၵႂႃႇသိုဝ်ႉမႃးၵေႃႈ မၼ်းပွင်ႇဝႃႈ မၼ်းပဵၼ်ၶူဝ်းႁဝ်းယဝ်ႉ ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈသိုဝ်ႉမႃးယဝ်ႉၵေႃႈ သၵ်ႉၽႃႈ သၵ်ႉ ၸႄႈၼမ်ႉႁွၼ်ႉၼမ်ႉႁင်ႁႄၼႆ မၼ်းၵေႃႈပဵၼ်ႁင်ယဝ်ႉၶႃႈ။ တႄႉၵေႃႈ ႁၼ်ထိုင်ၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃးယဝ်ႉ ၸွင်ႇႁႃမႃးပဵၼ်ၸွမ်ၽွင်းလူင်ၵူၺ်း သမ်ႉဢဝ်ပုင်ႇမၼ်းလူၼ်ႈႁေတႄႉ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ငဝ်းလၢႆးမိူဝ်ႈလဵဝ်ၵေႃႈ ပဵၼ်ႁဵတ်းၼၼ်ၼေႃႈၶႃႈၼႃႇ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈဝႃႈ မၼ်းသမ်ႉၸွင်ႇတေတိူဝ်ႉၶိုၵ်ႉတေႃႇႁဝ်းၶႃႈၼႄႇၼႆၶႃႈၼေႃႈ။ ဢၼ်ၼႆႉတႄႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပဵၼ်ႁႅင်းၵၢၼ်တႄႉၵေႃႈ မၼ်းၵေႃႈလူဝ်ႇလႆႈတူၺ်း လွင်ႈဝတ်းလွင်ႈဝႆၼၼ်ႉၶႃႈၼႃႇၼေႃႈ။ ငဝ်းလၢႆးလွင်ႈဝတ်းဝႆၼႆႉ တေမႃးၸိူင်ႉႁိုဝ်ထႅင်ႈၼႆၼေႃႈ။ ဢၼ်ၼႆႉၵေႃႈ ၶႃႈတေၶတ်းၸႂ်ႁႃၶေႃႈမုၼ်းႁေ ပေႃးဝႃႈမီးလွင်ႈၶိုပ်ႈၼႃႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈႁဵတ်းၼႆၶႃႈဢေႃႈ။ လွင်ႈဝတ်းၶႃႈၼႃႇ မိူဝ်ႈလဵဝ်ပီႈၼွင်ႉႁဝ်းၶႃႈ ဝတ်းဝႆဢၼ်တေႃႇၽႂ်ယဝ်ႉႁႃႉ ဝႃႈၸိူင်ႉၼႆတႄႉၵေႃႈ မႆႈၸႂ်ဝႆႉယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ထႅင်ႈလိူၼ်ပၢႆၵူၺ်း မၼ်းၵေႃႈထိုင်ၶၢဝ်းမႃးၼေႃႈ တီႈဢၼ်ပိူၼ်ႈယွၼ်ႇယၢၼ်းပၼ် 6 လိူၼ်ၼၼ်ႉၶႃႈၼႃႇ။ ဢၼ်တေသိုပ်ႇၵႂႃႇထႅင်ႈ 6 လိူၼ် ဢၼ်ဝႃႈၼၼ်ႉတႄႉၵေႃႈ တေပဵၼ်မိူဝ်ႈလႂ်ၼႆတႄႉၵေႃႈ ပႆႇႁၼ်ၶေႃႈပိုၼ်ၽၢဝ်ႇဢွၵ်ႇမႃးၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။